ဢေႃႈၶႃႈ မႂ်ႇသုင်ဢူၺ်းၵေႃႉၶဝ်ၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေမႃးဢဝ်တင်းသဵၼ်ႈဢူၵ်းသေၼႆႉၶႃႈၼေႃႈ တေမႃးၼႄဢူၺ်းၵေႃႉၶဝ်ၼႆႉၶႃႈ။ ဢၼ်ၼႆႉၶႃႈၼေႃႈ သဵၼ်ႈဢူၵ်းဢၼ်ၼႆႉၼႆႉၶႃႈၼေႃႈ မိူဝ်ႈၼႆႉၶႃႈႁဝ်းတေမႃးရီႊဝိဝ်းၼႄ ၼင်ႇသိုဝ်ႇဢၼ်ၼႆႉၶႃႈၼေႃႈ တီႈဢၼ်ၶႃႈႁဝ်းလႆႈသင်ႇမႃးၼႆႉၶႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်ၵေႃႉလႂ်ၼႆႉၶႃႈၼေႃႈ ၸိူဝ်းဢၼ်ၶႂ်ႈဢၢၼ်ႇတူၺ်းၸွမ်းၶႃႈႁဝ်း တီႈဢၼ်ၶႃႈႁဝ်းသင်ႇမႃးၼႆႉၼႆႉ ဢူၺ်းၵေႃႉၶဝ်ၵေႃႈ လွင်းတူၺ်းၼႂ်းတၢင်းတႂ်ႈလႆႈၼႆႉၶႃႈၼေႃႈ တူၺ်းတီႈတႂ်ႈၶွမ်းမႅၼ်ႉလႆႈၼႆႉၶႃႈၼေႃႈ ဢူၺ်းၵေႃႉၶဝ်။ ယဝ်ႉၵေႃႈ ဢၼ်ၼႆႉၼႆႉၶႃႈၼေႃႈ သဵၼ်ႈဢူၵ်းမၼ်းတေပဵၼ်ဝႃႈ ဝၢင်းၶၢင်ႉတင်းသီးဝိတ်းၼႆႉၶႃႈၼေႃႈ ပဵၼ်တၢင်းလိၵ်ႈထႆးၼႆႉၶႃႈ ဢူၺ်းၵေႃႉၶဝ်။ ဢၼ်ၼႆႉၼႆႉၶႃႈၼေႃႈ တီႈဢၼ်ၶႃႈလႆႈလိူၵ်ႈသိုဝ်ႉမႃး ၼင်ႇသိုဝ်ႇၼႆႉၼႆႉၶႃႈၼေႃႈ ၶဝ်လႆႈၶဵၼ်ဝႆႉဝႃႈ ႁဝ်းၶႃႈတေၵဵပ်းငိုၼ်း 100,000 လႆႈၸိူင်ႉႁိုဝ် ယဝ်ႉၵေႃႈ ႁဝ်းၶႃႈၶႂ်ႈမီးငိုၼ်း 1 လၢၼ်ႉ ႁဝ်းသမ်ႉတေလႆႈၵဵပ်းၸိူင်ႉႁိုဝ်ၼႆႉၶႃႈၼေႃႈ ၶဝ်လႆႈၶဵၼ်ဝႆႉၸိူင်ႉၼႆၶႃႈ။ ၵွပ်ႈၼၼ်လႄႈ ပဵၼ်တီႈဢၼ်ၶႃႈသူၼ်ၸႂ် ယဝ်ႉၵေႃႈ လႆႈသင်ႇမႃးဢၢၼ်ႇတူၺ်းၼႆႉၶႃႈၼေႃႈ ဢူၺ်းၵေႃႉၶဝ်။ ႁဝ်းၶႃႈၵေႃႈ တေႁဵတ်းၸွမ်းၵၼ်ၼႆႉၶႃႈၼေႃႈ ဝႃႈႁဝ်းၶႃႈတေၵဵပ်းငိုၼ်း 1 လၢၼ်ႉၼႆႉ ႁဝ်းၶႃႈတေၸိူင်ႉႁိုဝ်ၼႆႉၶႃႈၼေႃႈ။ ၶဝ်လႆႈၶဵၼ်ဝႆႉၸိူင်ႉၼႆၶႃႈ ဢူၺ်းၵေႃႉၶဝ်။ ၶဝ်လႆႈၶဵၼ်ဝႆႉၸိူင်ႉၼႆၶႃႈၼေႃႈ။ ၼႆႉပဵၼ်တၢင်းလိၵ်ႈထႆးၶႃႈၼေႃႈ ဢူၺ်းၵေႃႉၶဝ်။ ၶဝ်ၶဵၼ်ဝႃႈ ႁဝ်းၶႃႈၵဵပ်းငိုၼ်း 1 လၢၼ်ႉၼႆႉၶႃႈၼေႃႈ တေၸႂ်ႉဝေးလႃးၵႃႈႁိုဝ်ၼႆႉၶႃႈ ဢူၺ်းၵေႃႉၶဝ်။ သင်ၸိူဝ်ႉဝႃႈ ႁဝ်းၶႃႈၵဵပ်းငိုၼ်း 1 လၢၼ်ႉ ႁဝ်းၶႃႈႁဵတ်းၵၢၼ်မိူင်းပိူၼ်ႈၼႆႉၵေႃႈ ၶႂ်ႈယၢပ်ႇယူႇၶႃႈၼေႃႈ။ ၵေႃႈလႆႈဝႃႈ ၸႂ်ႉၶၢဝ်းယၢမ်းၼၢၼ်းယူႇၼႆႉၶႃႈ ဢူၺ်းၵေႃႉၶဝ်။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈမီးငိုၼ်း 1 လၢၼ်ႉၼႆႉၶႃႈၼေႃႈ ဢူၺ်းၵေႃႉၶဝ် ယဝ်ႉၵေႃႈ ႁဝ်းၶႃႈသမ်ႉတေလႆႈၸႂ်ႉဝေးလႃးၵႃႈႁိုဝ် ယဝ်ႉၵေႃႈ ႁဝ်းသမ်ႉတေလႆႈမီးငိုၼ်းၵဵပ်း 1 လိူၼ်ၼႆႉၵႃႈႁိုဝ်ၼႆ ႁဝ်းတေမႃးလၢတ်ႈၼႄဢူၺ်းၵေႃႉၶဝ်ၼေႃႈ။ တီႈၼႂ်းသဵၼ်ႈဢူၵ်းၼႆႉ ၶဝ်ၶဵၼ်ဝႆႉပၼ်ႁဝ်းယဝ်ႉၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်ၵေႃႈလႆႈ ၸိူဝ်းဢၼ်ၶႂ်ႈႁူႉ ယဝ်ႉၵေႃႈ ၶႂ်ႈဢၢၼ်ႇၵႂႃႇလိုၵ်ႉသေၼႆၼႆႉၵေႃႈ ႁႂ်ႈၵေႃႉၶဝ်ၼႄႉၼမ်းတူၺ်းၼႂ်းတႂ်ႈၶွမ်းမႅၼ်ႉၼႆႉၶႃႈၼေႃႈ။ ၼႆႉၶႃႈတေမႃးဢၢၼ်ႇၵၼ်ၼႆႉ ဢူၺ်းၵေႃႉၶဝ်ၼႆႉၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈမီးငိုၼ်း 1 လၢၼ်ႉၼႆႉၶႃႈၼေႃႈ ဢူၺ်းၵေႃႉၶဝ် ႁဝ်းၶႃႈတွင်ႈၵဵပ်း 1 လိူၼ် 10,000 ၼႆႉၶႃႈၼေႃႈ။ ယဝ်ႉၵေႃႈ တေၸႂ်ႉဝေးလႃးၵႂႃႇ 8 ပီၵပ်း 3 လိူၼ်ၼႆႉၶႃႈ ဢူၺ်းၵေႃႉၶဝ်။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈၵဵပ်းလႆႈငိုၼ်း 1 လၢၼ်ႉဝၢတ်ႇၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၵဵပ်း 10,000 ဢမ်ႇလႆႈၼႆႉၶႃႈၼေႃႈ ႁဝ်းၶႃႈမႃးပိၼ်ႇပဵၼ်ၵဵပ်း 5,000 ၼႆႉၶႃႈၼေႃႈ။ ႁဝ်းၶႃႈမႃးပိၼ်ႇပဵၼ် ႁဝ်းၶႃႈမႃးၵဵပ်းငိုၼ်း 5,000 ငိုၼ်းထႆးၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈသမ်ႉတေလႆႈၸႂ်ႉဝေးလႃးၵႃႈႁိုဝ်ၼႆ ၶႃႈတေမႃးဢၢၼ်ႇၼႄဢူၺ်းၵေႃႉၶဝ်ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈမႃးၵဵပ်းငိုၼ်း 5,000 ၼႆႉ တေၸႂ်ႉဝေးလႃးၵႃႈႁိုဝ်ၼႆ ႁဝ်းၶႃႈတေၸႂ်ႉဝေးလႃးၵႂႃႇ 16 ပီၵပ်း 6 လိူၼ်ၼႆႉၶႃႈ ဢူၺ်းၵေႃႉၶဝ်။ 16 ပီၵပ်း 6 လိူၼ် တေလႆႈငိုၼ်း 1 လၢၼ်ႉဝၢတ်ႇၼႆႉၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ႁဝ်းၶႃႈၵဵပ်းငိုၼ်း 5,000 ဝၢတ်ႇဢမ်ႇလႆႈၼႆႉၶႃႈၼေႃႈ။ ၼႂ်း 1 လိူၼ် ႁဝ်းၶႃႈၵဵပ်းငိုၼ်း 5,000 ဝၢတ်ႇဢမ်ႇလႆႈၼႆ ၵမ်းၼႆႉ ႁဝ်းၶႃႈမႃးပိၼ်ႇပဵၼ်ငိုၼ်းႁဝ်းၶႃႈ 2,500 ဝၢတ်ႇၼႆႉၶႃႈ ဢူၺ်းၵေႃႉၶဝ်။ ႁဝ်းၶႃႈမႃးၵဵပ်း 1 လိူၼ်ၼႆႉ 2,500 ဝၢတ်ႇၼႆႉၶႃႈၼေႃႈ။ ႁဝ်းၶႃႈတေၸႂ်ႉဝေးလႃးၵႃႈႁိုဝ်ၼႆ ႁဝ်းၶႃႈမႃးတူၺ်းၸွမ်းၵၼ်ၼႆႉၶႃႈ ဢူၺ်းၵေႃႉၶဝ်။ ႁဝ်းၶႃႈတေလႆႈၸႂ်ႉဝေးလႃး 33 ပီၵပ်း 2 လိူၼ်ၼႆႉၶႃႈ ဢူၺ်းၵေႃႉၶဝ်။ သင်ၸိူဝ်ႉဝႃႈ ႁဝ်းၶႃႈၵဵပ်းငိုၼ်း 2,500 ဝၢတ်ႇဢမ်ႇလႆႈၼႆႉၶႃႈၼေႃႈ ႁဝ်းၶႃႈမႃးလူတ်းလူင်းထႅင်ႈဢိတ်းၼိုင်ႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈမႃးၵဵပ်းလိူဝ် 1,250 ဝၢတ်ႇ တေႃႇ 1 လိူၼ်ၼႆႉၶႃႈၼေႃႈ။ ဢၼ်ၼႆႉၼႆႉၶႃႈၼေႃႈ ႁဝ်းၶႃႈတေၸႂ်ႉဝေးလႃးၵႃႈႁိုဝ် ႁႂ်ႈမၼ်းပေႃးမီးငိုၼ်း 1 လၢၼ်ႉဝၢတ်ႇလႆႈၼၼ်ႉၼႆႉ ၵမ်းၼႆႉ ႁဝ်းၶႃႈမႃးတူၺ်းၸွမ်းၵၼ်ၶႃႈ။ ႁဝ်းၶႃႈတေလႆႈၵဵပ်းၼႆႉၶႃႈၼေႃႈ 66 ပီၵပ်း 4 လိူၼ်ၶႃႈ ဢူၺ်းၵေႃႉၶဝ်။ ဢေႃႈၶႃႈ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈႁႂ်ႈမၼ်းမီးငိုၼ်းၼမ်ၵႂႃႇသေၼႆႉၼႆ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈၵဵပ်းလႆႈငိုၼ်းၼမ်ၵႂႃႇသေၼႆႉၼႆ ႁႂ်ႈၵေႃႉၶဝ်မႃးဢၢၼ်ႇၼႂ်းသမုတ်ႉဢၼ်ၼႆႉၼႆၶႃႈၼေႃႈ ဝႃႈႁဝ်းၶႃႈတေႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ၼႂ်းသမုတ်ႉဢၼ်ၼႆႉၼႆၶႃႈၼေႃႈ တေမီးဝႆႉၶေႃႈလီလၢႆလၢႆၼႆၶႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် ၶႂ်ႈလွင်းဢၢၼ်ႇတူၺ်းၼႆၵေႃႈ တူၺ်းလႆႈၼႂ်းၶွမ်းမႅၼ်ႉတၢင်းတႂ်ႈၼႆၶႃႈ။